မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 25 လိူၼ်ထူၼ်ႈ 6 ပီ 2025 ၶႃႈၼေႃႈ။ ႁူပ်ႉထူပ်းတင်းၶႃႈႁဝ်း ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ၶႃႈတေမႃးလူလႄႈပၼ် ၶၢဝ်ႇဢပ်ႉတဵတ်ႉ လွင်ႈဢၼ်ပဵၼ်ၵႂႃႇတီႈဝဵင်းၵျွၵ်ႉမႄး မိူဝ်ႈၶမ်ႈဝႃးၼၼ်ႉၼႆၶႃႈၼေႃႈ။ တင်းၶၢဝ်းယၢမ်းၵၢင်ၼႂ် 9 မူင်းပၢႆဢိတ်းဢိတ်းၶႃႈၼႃႇ။ ၶၢဝ်ႇသိုပ်ႇၽိမ်ႇယေႇ ၶိုၼ်ႈမႃးဢပ်ႉတဵတ်ႉမႃးပၼ်ထႅင်ႈဝႃႈ မိူဝ်ႈဝႃးၼႆႉ ယွၼ်ႉမိူဝ်ႈၵွင်ႇသီႇသိုၵ်းမၢၼ်ႈ မႃးပွႆႇမၢၵ်ႇၵႂႃႇၼႂ်းဝဵင်းၵျွၵ်ႉမႄး ပဵၼ်ၵႂႃႇၼႂ်းပွၵ်ႉ 7 လႄႈ ပွၵ်ႉ 3 ၼႆၶႃႈၼေႃႈ။ ပွႆႇၵႂႃႇသွင်လုၵ်ႈ ၶၢဝ်းယၢမ်းႁူဝ်ၶမ်ႈ 5 မူင်း တင်း 5 မူင်း 4 မဵတ်ႉၼႆၶႃႈၼႃႇ။ မိူဝ်ႈဝႃး ဝၼ်းထီႉ 24 လိူၼ်ထူၼ်ႈ 6 ပီ 2025 ၼႆၶႃႈ။ မိူဝ်ႈဝႃးၼႆႉ ၶၢဝ်ႇဢွၵ်ႇမႃး ဢွၼ်တၢင်းဝႃႈ လူႉတၢႆၵေႃႉၼိုင်ႈၵူၺ်းၼႆသေတႃႉၵေႃႈ ဝၢႆးႁေ ပိူင်ပဵၼ်မၼ်းပဵၼ်ၵႂႃႇယဝ်ႉၼႆ ၵူၼ်းၼႂ်းပိုၼ်ႉတီႈ ၸႅတ်ႈထတ်းတူၺ်းလီလီငၢမ်းငၢမ်း မီးၵူၼ်းလူႉတၢႆၵႂႃႇ သီႇၵေႃႉၼႆၶႃႈၼႃႇ။ ယဝ်ႉၵေႃႈ လႆႈမၢတ်ႇၸဵပ်းႁၢဝ်ႈႁႅင်းၼႆ 14 ၵေႃႉၼႆၶႃႈ။ ပွၵ်ႉ 7 ၼႆႉ ပဵၼ်ၵႂႃႇတီႈႁၢၼ်ႉၶဝ်ႈၽၵ်းၸၼ်ႇပျႃႉၼႆၶႃႈၼႃႇ။ မၼ်းတေမီးႁိမ်း ဝၢင်းၵႃးၶႃႈၼေႃႈ၊ ဝၢင်းၵႃး ၸၢင်ႉၶႃႈယေးၼၼ်ႉၶႃႈၼႃႇ။ မီးႁိမ်းၼၼ်ႉၼႆၶႃႈ။ တၢႆၸၼ်ႇပျႃႉ လႃႈႁၢၼ်ႉၶဝ်ႈၽၵ်းၸၼ်ႇပျႃႉၼႆႉ လူႉတၢႆၵႂႃႇတင်းပေႃႈမႄႈလုၵ်ႈသီႇၵေႃႉၼႆၶႃႈၼေႃႈ။ ပဵၼ်ဢၼ် ၸႂ်ဢမ်ႇလီၸွမ်းတႄႉၶႃႈၼႃႇ။ ၸဝ်ႈၶွင်ႁၢၼ်ႉ ယဝ်ႉၵေႃႈ လုၵ်ႈၸၢႆးၼႆၶႃႈၼေႃႈ။ ဢေႃႈ ထႅင်ႈသွင်ၵေႃႉၼႆႉ ပဵၼ်ၵူၼ်းပၢႆႈၽေး လုၵ်ႉဝဵင်းၼွင်ၶဵဝ် ပၢႆႈမိူဝ်းၶႃႈၼႃႇ။ မိူဝ်းၸွၼ်ယူႇၸွမ်းၸိူင်ႉၼႆၵေႃႈ လူႉတၢႆၵႂႃႇၸွမ်းၼႆၶႃႈၼေႃႈ။ ၵူၼ်းဢၼ်လူႉတၢႆၵႂႃႇၸိူဝ်းၼႆႉ ၸိုဝ်ႈႁွင်ႉဝႃႈ တေႃႇလႃႉယီႇ 60 ပီ၊ ဝေႃးဝေႃး ႁွင်ႉတီႇႁႃႉၼႆႇ 22 ပီ၊ တေႃႇလႃႉလႃႉထူၺ်း 53 ပီ၊ တေႃႇလႃႉတဵၼ်ႇ 55 ပီၼႆၶႃႈၼေႃႈ။ ဢၼ်ၼႆႉ ဢၼ်လူႉတၢႆၵႂႃႇတီႈႁၢၼ်ႉၶဝ်ႈၽၵ်းၸၼ်ႇပျႃႉၶႃႈၼႃႇ။ ဢၼ်ၼႆႉပဵၼ်ၵႂႃႇတီႈပွၵ်ႉ 7။ ဢၼ်တီႈၼႂ်းပွၵ်ႉ 3 ႁိမ်းၵျွင်းပလီႇၼႆႉတႄႉၵေႃႈ ဢမ်ႇမီးၽႂ်လႂ်လူႉတၢႆၼႆၶႃႈ၊ မီးၵူၼ်းမၢတ်ႇၸဵပ်းၵူၺ်းၼႆၶႃႈၼေႃႈ။ ဢၼ်ၼႂ်းဢၼ်မၢတ်ႇၸဵပ်းၵႂႃႇၼႆႉ ပႃးလုၵ်ႈဢွၼ်ႇ 5 လိူၼ် ၼိုင်ႈၵေႃႉၼႆၶႃႈၼႃႇ၊ တိူဝ်ႉၵႂႃႇတီႈႁူဝ်မၼ်းဢိတ်းၼိုင်ႈၼႆၶႃႈၼေႃႈ၊ ပေႃႈမႄႈမၼ်းႁေၼႆၶႃႈ။ ဢၼ်ၸိူဝ်းၼႆႉတႄႉ မၼ်းၼမ်ၼႃႇလႄႈၶႃႈ ဢမ်ႇလူပၼ်ဢဝ်ၶႃႈၼႃႇ။ ဢၼ်လႆႈတၢင်းမၢတ်ႇၸဵပ်းၸိူဝ်းၼႆႉတႄႉၵေႃႈ ၸိုဝ်ႈသဵင်ၶဝ် ဢႃႇယုၶဝ်တႄႉၵေႃႈ ပႃးမႃးယူႇဝႆႉၵႃႈၶႃႈ ဢမ်ႇလူ မၼ်းတေဢဝ်ၶၢဝ်းယၢမ်းၼမ်ၵႂႃႇၼႃႇၶႃႈၼႃႇ။ ဢၼ်ၼႆႉ ၶႃႈၶိုၼ်းမႃးဢပ်ႉတဵတ်ႉပၼ် ဝၢႆးႁေ ရွှေဖီမြေ News Agency ၶဝ်တၢင်ႇၶိုၼ်ႈမႃးၼၼ်ႉၶႃႈၼႃႇ။ ၶႅပ်းႁၢင်ႈမၼ်းၼႆႉၵေႃႈ ပီႈၼွင်ႉၶဝ် ၶဝ်ႈၵႂႃႇတူၺ်းလႆႈၼႂ်း တဢၢင်း Post ၵေႃႈလႆႈ၊ ရွှေဖီမြေ News Agency ၵေႃႈလႆႈၶႃႈၼႃႇ။ ႁၢဝ်ႈႁၢဝ်ႈႁႅင်းႁႅင်း ႁိူၼ်းၼႆႉတႄႉ လူႉၵွႆၵႂႃႇ 10 လင်ပၢႆၼႆၶႃႈ မိူဝ်ႈဝႃးၼႆႉၼႃႇ။ လႅဝ်ၽႅဝ်ႉသဵင်ႈၶႃႈၼႃႇ ႁၢဝ်ႈႁႅင်းတႄႉၶႃႈ။ သိုပ်ႇသေၼႆႉၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶမ်းတၢင်းငၢဝ်းၶႃႈၼႃႇ။ ၼႂ်းပိုၼ်ႉတီႈမိူင်းယၢင်းလႅင်ၼႆၶႃႈၼေႃႈ၊ ၸႄႈမိူင်းယၢင်းလႅင် ဝဵင်းလွႆၵေႃႇ တီႈဝၢၼ်ႈဢွင်ႇတပျေႇၵုင်းၼႆၶႃႈ။ ဝၢႆးႁေ ၵွင်ႇသီႇသိုၵ်းမၢၼ်ႈလႄႈ ၽၢႆႇလုၵ်ႉၽိုၼ်ႉ ၸုမ်းသိုၵ်းယၢင်းလႅင်ၶဝ် တိုၵ်းၵၼ်ယဝ်ႉၵႂႃႇၼႆ ၵွင်ႇသီႇသိုၵ်းမၢၼ်ႈၼႆႉ ပဵၼ်ဢၼ်ဢမ်ႇႁၢၼ်ႉၸႂ် ဢမ်ႇပဵင်းပေႃးၸႂ်သေလႄႈ ဢဝ်ၾႆးၽဝ်ပႅတ်ႈႁိူၼ်းၵူၼ်းဝၢၼ်ႈတင်းဝၢၼ်ႈၼႆၶႃႈၼႃႇ။ ဢွင်ႇတပျေႇၵုင်းယႂႃႇၼႆႉ ဢမ်ႇၵိုတ်းလိူဝ်သင်ၼႆၶႃႈၼေႃႈ။ လွင်ႈၼႆႉၵေႃႈ ၵူၼ်းပိုၼ်ႉတီႈၵေႃႈ ပဵၼ်ဢၼ်တိူဝ်ႉၸႂ်တိူဝ်ႉၶေႃးၼၼ်ႉၶႃႈၼႃႇ။ ၸၢင်ႈႁဵတ်းႁိုဝ်ၼေႃႈ ၶဝ်ၽဝ်ပႅတ်ႈတင်းဝၢၼ်ႈၼေႃႈၼႆၵေႃႈ ၸဵမ်ပိူၼ်ႈၸဵမ်ႁဝ်းၼၼ်ႉၶႃႈၼႃႇ။ ႁိူၼ်းယူႇလီလီ ထုၵ်ႇပိူၼ်ႈဢဝ်ၾႆးၽဝ်ၵေႃႈ တၢင်းတုၵ်ႉၶၼၼ်ႉတႄႉတႄႉ ဢမ်ႇလူဝ်ႇလၢတ်ႈဢဝ်ၼေႃႈ။ မၼ်းပဵၼ်ဢၼ် ၼမ်ႉႁိူဝ်ႇၼမ်ႉၶႆး တၢင်းၶတ်းၸႂ်ႁဝ်း ႁဵတ်းမႃးတင်းၸူဝ်ႈတင်းၸၢတ်ႈ ထုၵ်ႇၾႆးၽဝ်ၼႆၵေႃႈ ပဵၼ်ဢၼ်ၸႂ်ဢမ်ႇလီၸွမ်းတႄႉတႄႉၶႃႈၼႃႇ။ ၼႆၵေႃႈ ႁူဝ်ၼိုင်ႈ ပိူင်ပဵၼ်မိူင်းယၢင်းလႅင်ၼႆၶႃႈၼေႃႈ။ ၶႃႈတေလၢတ်ႈၵႂႃႇႁူဝ်ႁုပ်ႈမၼ်းၵူၺ်းၶႃႈၼႃႇ။ ဢၼ်တီႈၶဝ်ႈမႃးတိတ်းတၢမ်းၶႃႈမႂ်ႇမႂ်ႇ ၸိူဝ်းၼႆႉၵေႃႈ ၾၢင်ႉႁႂ်ႈထွမ်ႇပၼ်ဢိတ်းၼိုင်ႈၶႃႈၼေႃႈ။ ယွၼ်းၼွမ်းၶႃႈၼႃႇ။ သင်ၸိူဝ်ႉဝႃႈဢမ်ႇပွင်ႇၸႂ်ၼႆၵေႃႈ ၶွမ်းမႅၼ်ႉၶဝ်ႈမႃးလႆႈ။ ယဝ်ႉၵေႃႈ ႁဝ်းၶႃႈသိုပ်ႇထွမ်ႇတူၺ်းထႅင်ႈၶၢဝ်ႇထႅင်ႈႁူဝ်ၼိုင်ႈၶႃႈၼႃႇ။ ပီႈၼွင်ႉဢၼ်ပၢႆႈၽေးလုၵ်ႉတၢင်းဝဵင်းယွင်ႁူၺ်ႈ ဝၢၼ်ႈတွင်ႇပူဝ်ႉၵွႆး ပၢႆႈမႃးတၢင်းဝဵင်းသီႇသႅင်ႇ တီႈဝၢၼ်ႈၼွင်ပႃယဵၼ်ၼႆၶႃႈၼေႃႈ။ ၽၢႆႇသိုၵ်း PNO ၶဝ် တဵၵ်းတဵင်ႁႂ်ႈပွၵ်ႈမိူဝ်းၶိုၼ်းၼႆၶႃႈၼေႃႈ၊ ဢမ်ႇပၼ်ပၢႆႈမႃးယူႇၼႆၶႃႈၼႃႇ။ ႁူဝ်ၼပ်ႉၵူၼ်းပၢႆႈၽေးၼႆႉ ၽႅဝ်ၵႂႃႇတီႈဝၢၼ်ႈၼွင်ပႃယဵၼ် ၸႄႈဝဵင်းသီႇသႅင်ႇၼႆႉ မီးယူႇမွၵ်ႈ 1000 ပၢႆၼႆၶႃႈ။ ၼႂ်းဝၼ်းထီႉ 20 လိူၼ်ထူၼ်ႈ 6 ပီ 2025 ပူၼ်ႉမႃးၼႆႉ ယွၼ်ႉပိူဝ်ႈၽၢႆႇသိုၵ်း PNO တဵၵ်းတဵင်ႁႂ်ႈပွၵ်ႈမိူဝ်းၶိုၼ်းၼႆလႄႈ ပီႈၼွင်ႉပၢႆႈၽေးၸိူဝ်းၼႆႉၵေႃႈ လႆႈပွၵ်ႈမိူဝ်းၶိုၼ်းၵႂႃႇၼႆၶႃႈၼေႃႈ။ ၵေႃႈၵူၼ်းဝၢၼ်ႈတီႈၼွင်ပႃယဵၼ်တႄႉၵေႃႈ ၸႂ်လီၼႃႇ ၸွႆႈထႅမ်တဵမ်တီႈၼႆၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ။ ယွၼ်ႉၼၼ်လႄႈ ၶႂ်ႈသိုပ်ႇယူႇသေတႃႉၵေႃႈ ၽၢႆႇသိုၵ်း PNO ၶဝ်လိုပ်ႈမိူဝ်းလႄႈ ၵႃႈလႆႈမိူဝ်းၵူၺ်းၼႆၶႃႈၼေႃႈ။ ၶၢဝ်ႇလႆႈၶိုၼ်ႈမႃးဝႃႈၸိူင်ႉၼႆၶႃႈၼႃႇ။ ၼႆၵေႃႈ ယွၼ်ႉပိူဝ်ႈပိူၼ်ႈမီးၶိူင်ႈလၢၵ်ႈၼၢၵ်ႈ မီးၵွင်ႈလႄႈ ႁဝ်းၵေႃႈဢမ်ႇႁတ်းထဵင်သင်၊ ပိူၼ်ႈၸႂ်ႉမိူဝ်းၵေႃႈ ၵႃႈလႆႈမိူဝ်းၼႆၶႃႈၼႃႇ။ လွင်ႈတၢင်းဢၼ်ၼႆႉၵေႃႈ ၵူၼ်းပၢႆႈၽေးသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇ ၶမ်းတၢင်းငဝ်း ဝႃႈၼင်ႇၼႆၶႃႈၼေႃႈ။ ၶဝ်ၸိူဝ်းၼႆႉ ပီႈၼွင်ႉပၢႆႈၽေး ဝၢၼ်ႈတွင်ႇပူၵ်းၵႂၢႆး ဝဵင်းယွင်ႁူၺ်ႈၸိူဝ်းၼႆႉ ၽႅဝ်မႃးတီႈဝၢၼ်ႈၼွင်ပႃယဵၼ် ၸႄႈဝဵင်းသီႇသႅင်ႇ ၼႂ်းဝၼ်းထီႉ 2 ၼႆၶႃႈ။ ၽိူဝ်ႇထိုင်ဝၼ်းထီႉ 20 မႃးၵေႃႈ ၽၢႆႇ PNO ၶဝ်လိုပ်ႈမိူဝ်းလႄႈ လႆႈပွၵ်ႈမိူဝ်းၵႂႃႇၶိုၼ်းၼႆၶႃႈၼေႃႈ။ ပွၵ်ႈမိူဝ်းၵႂႃႇၶိုၼ်းၵေႃႈ ယွၼ်ႉပိူဝ်ႈဝႃႈ တီႈဝၢၼ်ႈၵိူတ်ႇမိူင်းၼွၼ်းတူဝ်ၵဝ်ႇၼႆႉ ပႆႇၵတ်းယဵၼ်လီၼႆလႄႈ လႆႈပၢႆႈဝႆႉတီႈဝၢၼ်ႈမေႃႇပီႇ ၸႄႈဝဵင်းယွင်ႁူၺ်ႈၼႆၶႃႈ။ ပႆႇႁတ်းပွၵ်ႈမိူဝ်းၶိုၼ်းတီႈဝၢၼ်ႈၼႆႉ မိူဝ်ႈလဵဝ်ၼႆႉ မိူဝ်းၶမ်ယူႇတီႈဝၢၼ်ႈမေႃႇပီႇ ၸႄႈဝဵင်းယွင်ႁူၺ်ႈၼႆၶႃႈ။ လူဝ်ႇတၢင်းၸွႆႈထႅမ်ၼမ်ၼမ်လၢႆလၢႆၼႆၶႃႈၼႃႇ။ ဢၼ်ၼႆႉၵေႃႈႁူဝ်ၼိုင်ႈ။ သိုပ်ႇသေယဝ်ႉၵေႃႈ ၶၼ်ၶမ်းၶႃႈၼႃႇ။ ၶၼ်ၶမ်းၼႆႉ မိူဝ်ႈၶမ်ႈဝႃးၼႆႉ ၵိုတ်းၵႂႃႇတီႈ 80 သႅၼ်တဵမ်တဵမ်ၼႆၶႃႈၼေႃႈ။ 1 ၵျၢပ်ႈၶႃႈၼႃႇ။ 1 ၵျၢပ်ႈၼႂ်းမိူင်းႁူမ်ႈတုမ် 80 သႅၼ်ၼႆၶႃႈ။ ၶၼ်ငိုၼ်းၶႃႈ 1 တေႃႇလႃႇၼႆႉ ၶိုၼ်ႈမႃးဢိတ်းၼိုင်ႈ 4,500 ပၢႆ 5 ၶၼ်ၼႆၶႃႈၼႃႇ။ 1 ယူႇရူဝ်ႇ လႆႈယူႇ 5,200 ၶႃႈၼႃႇ။ သိင်ႇၵႃႇပူဝ်ႇတေႃႇလႃႇ လႆႈယူႇ 3,520။ ငိုၼ်းထႆးၶႃႈ 136 ဝၢတ်ႇၼႆၶႃႈၼေႃႈ။ ယဝ်ႉၵေႃႈ ငိုၼ်းၶႄႇၼႆႉ 637 ယွၼ်ႇၼႆၶႃႈ။ 1 ယွၼ်ႇ 637 ပျႃး ယွၼ်းၼွမ်းၶႃႈ။ ၶႂ်ႈၸႂ်ႈၶႃႈၼေႃႈ။ ဢၼ်ၶႃႈလၢတ်ႈၵႂႃႇၵေႃႈ ၶႂ်ႈႁူႉၶၼ်ငိုၼ်းလႂ်ၼႆၵေႃႈ ထၢမ်ၶဝ်ႈမႃးလႆႈၶႃႈၼႃႇ။ မိူဝ်ႈလဵဝ်ၼႆႉ ပၢင်တိုၵ်းၼႂ်းမိူင်းတႆးပွတ်းႁွင်ႇႁဝ်းၶႃႈၼႆႉ မီးယူႇတီႈၼွင်ၶဵဝ်ၶႃႈ သိုပ်ႇပဵၼ်ႁၢဝ်ႈႁၢဝ်ႈႁႅင်းႁႅင်းၶႃႈၼႃႇ။ ဝၢႆးႁဵတ်းၼၼ်ႉၵေႃႈ ပၢင်ပွႆႇသႂ်ႇဝဵင်းၵျွၵ်ႉမႄး မိူဝ်ႈဝႃးၶႃႈၼႃႇ ၼႃႈတီႈဢၼ် TNLA ၵုမ်းၵမ်ၼႆႉ ႁၼ်လီလီဝႃႈ မၢၼ်ႈၶဝ်ၶတ်းၸႂ်တႃႇတေဢဝ်ၶိုၼ်းၶႃႈၼေႃႈ။ ၼႂ်းဝဵင်းလႃႈသဵဝ်ႈၵေႃႈ မီးလွင်ႈထႅမ်ႁႅင်းသိုၵ်းၼႆႉ ဢၼ်ၼႆႉၵေႃႈ ၶႃႈလူမႃးၶႃႈၼႃႇ။ ပူၼ်ႉမႃး မိူဝ်ႈပူၼ်ႉမႃး 2-3 ဝၼ်းၼႆႉ လုၵ်ႉတၢင်းသဵၼ်ႈတၢင်းယၢၼ်းၼႆႉ မႃးထႅမ်ႁႅင်းသိုၵ်း ဢဵၼ်ႁႅင်းတင်းၼမ်တင်းလၢႆၼႆႉၶႃႈ။ ၼႂ်းပွတ်းႁွင်ႇႁဝ်းၶႃႈၵေႃႈ ယွၼ်းသူးပၼ် ႁႂ်ႈလွတ်ႈၽေး ႁႂ်ႈၸဵဝ်းၵတ်းယဵၼ်ၶႃႈၼေႃႈ။ ပေႃးပူၼ်ႉၵႂႃႇ ၽႂ်ပူၼ်ႉသမ်ႉ ၼႃႈတီႈ MNDAA KIA TNLA ၸႂ်ႉႁဵတ်းမၢႆၾၢင် သဵၼ်ႈမၢႆႁူဝ်ႁိူၼ်း သဵၼ်ႈမၢႆမုင်ႉႁေႃႁိူၼ်း ၸိူဝ်းၼႆႉၼႆၶႃႈၼႃႇ။ ယဝ်ႉၵေႃႈ မီးထႅင်ႈ 105 လၵ်း တီႈလၢၼ်ႇမူႇၸေႊၶႃႈၼႃႇ။ ဢၼ်ၼႆႉ ၽႅဝ်ၵႂႃႇတႂ်ႈမိုဝ်းၸုမ်းဢူၺ်းလီသၢမ်ပီႈၼွင်ႉဢႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ထႅင်ႈႁူဝ်ၼိုင်ႈ ႁႂ်ႈပီႈၼွင်ႉၶဝ်လႆႈႁူႉပႃးၶႃႈ မႃးႁူႉၽႅဝ်ၵေႃႈ လၢတ်ႈပၼ်ၼၼ်ႉၼႃႇၼႃႇ။ ပေႃးမႃးတၢင်းမိူင်းတႆးပွတ်းၸၢၼ်းတႄႉၵေႃႈ မီးၶၢဝ်ႇၼမ်ႉထူမ်ႈၶႃႈၼႃႇ။ ၼမ်ႉထူမ်ႈႁေၵေႃႈ ပီႈၼွင်ႉထုင်ႉပူင်းၶဝ် သီႇသႅင်ႇၶဝ် ယွင်ႁူၺ်ႈၼေႃႈ သူၺ်ႇၺွင်ႇ ႁူဝ်ပူင်း ႁၢႆးဝူဝ်း လူႉသုမ်းၼႂ်းၵၢၼ်ပၢႆးၽုၵ်ႇသွင်ႈ တင်းၼမ်တင်းလၢႆ ယွၼ်ႉပိူဝ်ႈၼမ်ႉထူမ်ႈၼႆၶႃႈၼေႃႈ။ ပၢင်တိုၵ်းတႄႉၵေႃႈ တိုၵ်ႉမီးယူႇၶႃႈ ဢၼ်ၸပ်း တိတ်းၸပ်းၵၼ်တင်းမိူင်းယၢင်းလႅင် ၸိူဝ်းၼႆႉၵေႃႈ ယင်းသိုပ်ႇပဵၼ်ယူႇၶႃႈၼႃႇ။ မိူင်းပၢႆး ၾၢႆၶုၼ် ယွင်ႁူၺ်ႈ ၵမ်ႈၽွင်ႈ သီႇသႅင်ႇ ၵမ်ႈၽွင်ႈၼႆႉ ပဵၼ်ၸိူင်ႉၼႆၶႃႈၼႃႇ ပၢင်တိုၵ်း။ ယဝ်ႉၵေႃႈ ၼႂ်းမိူင်းတႆးပွတ်းၸၢၼ်း ဢၼ်တေလႆႈၾၢင်ႉထႅင်ႈႁူဝ်ၼိုင်ႈ ပဵၼ်ၵၢၼ် ဢၼ်ၼႆႉၶႃႈ ပိူၼ်ႈၺွပ်းလူတ်ႉ ဢမ်ႇမီးၶွၼ်ႇၼႆၶႃႈၼႃႇ။ ဢၼ်ၸိူဝ်းၼႆႉ ႁဝ်းတေလႆႈၾၢင်ႉ ၵူႈၸႄႈဝဵင်းၶႃႈၼႃႇ ပႃးတင်းမိူင်းတႆးပွတ်းဢွၵ်ႇၶႃႈၼႃႇ။ တွၼ်ႈတႃႇၼႂ်းၼႆႉတႄႉၵေႃႈ ၶၢဝ်ႇၶိုတ်းတၼ်းၶႃႈ တေမီးမွၵ်ႈၼႆႉၵူၺ်းၶႃႈၼႃႇ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယွၼ်းသူးပၼ်ပီႈၼွင်ႉၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။